မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ယၢမ်းႁူဝ်ၶမ်ႈ 6 မူင်းၼႆႉၶႃႈ ႁူပ်ႉထူပ်းတင်းၶႃႈ ပႃႈၼၢင်း ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶိုတ်းတၼ်းဢၼ်မီးမႃးထႅင်ႈ ၶၢဝ်ႇတႆးလွတ်ႈလႅဝ်းၶိုၼ်ႈမႃးႁူဝ်ၼႆႉ မၼ်းလီသူၼ်ၸႂ်ဝႆႉလႄႈ ႁဝ်းၶႃႈမႃးထွမ်ႇတူၺ်းၼႆႉၶႃႈၼႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵုမ်ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈ ပွၵ်ႈၵမ်းၼိုင်ႈ /2026 မိူဝ်ႈဝႃး ဝၼ်းထီႉ 27 လိူၼ်မၢတ်ႉၶျ် ပီ 2026 လိူၼ် 5 မႂ်ႇ 10 ၶမ်ႈ ပီတႆး 2120 ၼီႈၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းပၢင်ၵုမ်ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈ ၵႂႃႇတီႈတပ်ႉပၢင်သဝ်းပၢင်တီး ၼႂ်းၼႃႈတီႈၵုမ်းၵမ် ၸႄႈဝဵင်းၼမ်ႉၸၢင်ယူႇယဝ်ႉ။ ပၢင်ၵုမ်ၸုမ်းပွင်ၵၢၼ်ဢုပ်ႉပိူင်ႇပိုၼ်ႉတီႈၼႆႉ ယူႇတီႈႁွင်ႈၵၢၼ်လူင်ဢုပ်ႉပိူင်ႇၼႂ်းမိူင်းလႄႈ ငဝ်ႈတပ်ႉၸုမ်းၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ႁူမ်ႈမိုဝ်းၵၼ်သေၸတ်းႁဵတ်း။ ႁွင်ႈၵၢၼ်လူင်ပၢႆးမၢၵ်ႈမီး၊ ႁွင်ႈၵၢၼ်လူင်ႁူင်းႁဵၼ်းသိုၵ်း၊ ၽူႈယႂ်ႇၵူၼ်းလူင် ၽူႈၵွၼ်းတပ်ႉၸုမ်းၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ ၸုမ်းပွင်ၵၢၼ်ဢုပ်ႉပိူင်ႇ ၵူႈၼႃႈတီႈ ၶိုၼ်ႈႁွတ်ႈၶဝ်ႈႁူမ်ႈမီး 158 ၵေႃႉယူႇယဝ်ႉ။ ၼႂ်းပၢင်ၵုမ်ၼႆႉ ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်သေ သပ်းလႅင်းၼႄ ပိူင်ၶွတ်ႇၽွတ်ႈႁွင်ႈၵၢၼ်လူင်ၼႂ်းမိူင်းလႄႈ ၼႃႈၵၢၼ်ပုၼ်ႈၽွၼ်းလွင်ႈၵဵပ်းသဵၼ်ႈသၢႆမၢႆလႄႈ ၶေႃႈမုၼ်းၼႂ်းၼႃႈတီႈဢုပ်ႉပိူင်ႇ မိူၼ်ၼင်ႇ ႁူဝ်ၼပ်ႉၵူၼ်း လင်ႁိူၼ်းတမ်းလႄႈ ဝတ်ႉဝႃးၽႃသိူဝ် ၸိူဝ်းၼၼ်ႉယူႇယဝ်ႉၼႆၶႃႈ။ ၶူးၸၢႆး ၸၢႆးငိုၼ်း PA ႁူဝ်ပဝ်ႈလူင် သိုပ်ႇသပ်းလႅင်းၼႄ လွင်ႈဢုပ်ႉပိူင်ႇပိုၼ်ႉတီႈလႄႈ ၼႃႈၵၢၼ်ပုၼ်ႈၽွၼ်း ၵူႈႁွင်ႈၵၢၼ် ဢၼ်မီးဝႆႉၼႂ်းပိူင်ဢုပ်ႉပိူင်ႇပိုၼ်ႉတီႈယူႇယဝ်ႉ။ ဝၢႆးၼၼ်ႉ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်း တမ်းဝၢင်းၽႅၼ်ၵၢၼ် တႃႇၽေႃႇၼမ်ႉၼႄတူဝ် ႁဵတ်းသၢင်ႈၵႂႃႇမိူဝ်းၼႃႈလႄႈ ဢုပ်ႇဢူဝ်းပႃး ၶၵ်ႉတွၼ်ႈၵၢၼ် တႃႇတေယုၵ်ႉမုၼ်းပူၵ်းပွင် လွင်ႈပၢႆး ယွၼ်းၼမ်ၶႃႈ လွင်ႈပၢႆးပိင်ႇၺႃႇ လွင်ႈပၢႆးယူႇလီ တႃႇပူၵ်းပွင်သဵၼ်ႈတၢင်းသၢႆတၢင်းလႄႈ လွၵ်းၵၢတ်ႇၵႃႉၶၢႆ ၸိူဝ်းၼႆႉသေ ၵၢၼ်ဢဝ်တၢင်းၽိတ်း ၸိူဝ်းၵိၼ်သူႇသမ်း ၵႃႉၶၢႆယႃႈမဝ်းၵမ်သေ မီးပႃးၶေႃႈႁၢမ်ႈ ၵၢၼ်တႅၵ်ႇမႆႉ ႁဵတ်းႁႂ်ႈလိုမ်း ၵၢၼ်ဢဝ်ယႃႈမိူဝ်ႇဢွႆႇပႃလႄႈ ၵၢၼ်ဢဝ်မၢၵ်ႇပွႆႇပႃ ၸိူဝ်းၼႆႉထႅင်ႈ ဝႃႈၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ၵဵဝ်ႇၶွင်ႈၵူၼ်းသူႇသမ်းၵိၼ်ယႃႈမဝ်းၵမ်ၼၼ်ႉ တေတီႉၺွပ်းဢဝ်တၢင်းၽိတ်း မူၼ်ႉမႄးတူဝ် ယူတ်းယႃပၼ်ႁႂ်ႈၸိုၼ်ႈၶႅၼ်းသေ တေဢဝ်ႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈ ၵူၼ်းၸၢႆးၼႆႉ 15 ပီ ၼၢင်းယိင်း 6 ပီ။ ၵူၼ်းၵႃႉၶၢႆယႃႈမဝ်းၵမ်ၼၼ်ႉ တေဢဝ်တၢင်းၽိတ်းပၼ်တၢမ်ႇၶွၵ်ႈယဝ်ႉ တေလႆႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈလၢႆပီ။ ဢၼ်ဝႃႈၼၼ်ႉတႄႉၵေႃႈ ယူႇတီႈမုၵ်ႉၸုမ်းတေတႅပ်းတတ်းဢဝ်ထႅင်ႈ ဝႃႈၼႆၶႃႈ။ ဝၢႆးသေႁူဝ်ပဝ်ႈလူင် ဢုပ်ႇလၢတ်ႈတမ်းပိူင်ယဝ်ႉၼႆ ၽူႈယႂ်ႇၵူၼ်းလူင် ၽူႈၸတ်းၵၢၼ် ၽူႈမီးပုၼ်ႈၽွၼ်း ၽူႈၵိူဝ်းၵုမ် ၵူႈၼႃႈတီႈ ၶိုၼ်းတၢင်ႇထိုင်ၼႄ လွင်ႈယၢပ်ႇၽိုတ်ႇ လွင်ႈၶွင်ႈၶမ်လႄႈ ပၼ်တၢင်းႁၼ်ထိုင်ၵႂႃႇသေ တူၵ်းလူင်းလႆႈၸႂ်ၵၼ်ၵႂႃႇ ၶေႃႈတႅပ်းတတ်း 10 ၶေႃႈ၊ ၶေႃႈမၢႆတွင်း ၸဵတ်းၶေႃႈလႄႈ ၶေႃႈမၢင်းမၼ်ႈ သွင်ၶေႃႈၼႆယဝ်ႉ။ ဝၼ်းပၢင်ၵုမ်ယဝ်ႉတူဝ်ႈၼႆႉၵေႃႈ မီးပၢင်ၵိၼ်ၶဝ်ႈႁူမ်ႈမူႇသေ ၼႂ်းပၢင်ၵိၼ်ၶဝ်ႈႁူမ်ႈမူႇၼႆႉ ႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇ လွင်ႈၵိၼ်ၶဝ်ႈႁူမ်ႈမူႇ ဢၼ်ဝႃႈၼႆႉ ႁႂ်ႈဝႆႉမိူၼ်သၸ်ႉၸႃႇ တႃႇႁႂ်ႈမေႃႁၵ်ႉၵၼ် ၸွႆႈထႅမ်ၵၼ် မီးၼမ်ႉၸႂ်မိူၼ်ပီႈမိူၼ်ၼွင်ႉ ပေႃႈမႄႈလဵဝ်ၵၼ် ႁူမ်ႈၵၼ်ႁဵတ်းၵၢၼ်ၵႂႃႇ တေႃႇထိုင်ယိူင်းမၢႆၼၼ်ႉယူႇယဝ်ႉ ဝႃႈၼႆၶႃႈ။ ၼႆႉၵေႃႈ တွၼ်ႈတႃႇပီႈၼွင်ႉမိူင်းတႆးပွတ်းၸၢၼ်းႁဝ်းၶဝ်တႄႉ လႆႈဝႃႈပဵၼ်ငဝ်းလၢႆးလီဢၼ်ၼိုင်ႈၼႆၶႃႈၼႃႈ။ ၼႆႉၵေႃႈ ယိၼ်းၸူမ်းၸွမ်းပႃးလႄႈ ႁႂ်ႈပီႈၼွင်ႉၶဝ်လႆႈႁူႉထိုင် ဢဝ်မႃးတေႃႇတႆႇၶႆႈၼႄပၼ်ၵႂႃႇၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ သူၺ်ႇၽီႇမေႇ ႁူဝ်ၼႆႉၶႃႈၼေႃႈ၊ ႁႂ်ႈလႆႈပဵၼ်တၢင်းၾၢင်ႉႁူႉ တွၼ်ႈတႃႇၵူၼ်းၼုမ်ႇႁဝ်းၶဝ် ၸႃႉၵႂႃႇႁဵတ်းၵၢၼ်ၸိူဝ်းၼၼ်ႉ ဝႃႈၼႆၶႃႈ။ ၵူၼ်းၼုမ်ႇၵေႃႉၼိုင်ႈ ဢၼ်လုၵ်ႉဝဵင်းသႅၼ်ဝီ ၵႂႃႇႁဵတ်းၵၢၼ်တီႈပၢင်ႇသၢႆးၵျူႇၶူၵ်ႉ ၼႃႈလိၼ်တိတ်းၸပ်းမိူင်းၶႄႇၼႆႉၶႃႈၼႃႈ၊ ထုၵ်ႇၺႃးပိူၼ်ႈၸၼ်တူဝ် လၵ်ႉပႃးတူဝ်ၵႂႃႇသေ ယွၼ်းငိုၼ်းထုတ်ႇၶိုၼ်း ဝႃႈၼႆၶႃႈ။ ပူၼ်ႉမႃး ၼႂ်းပီ 2025 ၼႆႉၶႃႈၼေႃႈ၊ လိူၼ်သႅပ်ႇထႅမ်ႇပႃႇၼႆႉၶႃႈၼႃႈ၊ ၵူၼ်းထုၵ်ႇဢၼ်လၵ်ႉပႃးတူဝ်ၵႂႃႇၼႆႉ ၸိုဝ်ႈႁွင်ႉဝႃႈ မွင်ႇၸေႃးၶေႇၼႆႉၶႃႈၼေႃႈ၊ ပႆႇလႆႈႁူႉဝႃႈပဵၼ်ၸၢဝ်းၶိူဝ်းသင်။ ဢႃႇယု 25 ပီၼႆႉၶႃႈ၊ ပဵၼ်ၵူၼ်းၸႃႇတိဝၢၼ်ႈၵွင်းၶႃး ယူႇႁိမ်းဝၢၼ်ႈမိူင်းပႃး ၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ဝႃႈၼႆၶႃႈ။ တေၵႂႃႇႁဵတ်းၵၢၼ်တီႈႁၢၼ်ႉၵႅတ်းၶုၼ်ႁူဝ် ႁၢၼ်ႉၼိုင်ႈ ဢၼ်မီးတီႈဝဵင်းၵျူႇၶူၵ်ႉ ပၢင်သၢႆး ၼႃႈလိၼ်တိတ်းၸပ်းၵၼ်တင်းမိူင်းၶႄႇၼႆႉၶႃႈၼႃႈ၊ တီႈၼၼ်ႈသေ ဝႃႈၼႆၶႃႈ။ ၽိူဝ်ႇပူၼ်ႉမႃး ဝၼ်းထီႉ 1 လိူၼ်မၢတ်ႉၶျ် ပီ 2026 ၼႆႉ ၺႃးၸုမ်း ဢမ်ႇႁူႉၽၢႆႇၸုမ်းၼိုင်ႈၼႆႉၶႃႈ မႃးၸၼ်တူဝ်ၵႂႃႇသေၵေႃႈ ယွၼ်းၵႃႈထုတ်ႇတူဝ်မၼ်းၸၢႆး 450 သႅၼ်ပျႃး ငိုၼ်းမၢၼ်ႈ ဝႃႈၼႆၶႃႈၼႃႈ။ ၵူၼ်းတီႈႁိူၼ်းၼႆႉၵေႃႈ ၶတ်းၸႂ်ၶတ်းၶေႃးႁေ ၵႃႈၼင်ႇဢၼ်မီးဢၼ်ပွင်ပဵၼ်လႆႈ ႁႃၶၢႆပၼ်ဝူဝ်းမူတ်းႁေ လွႆးပၼ်ၵႂႃႇငိုၼ်းတႃႇ 170 သႅၼ်ပျႃး ဝႃႈၼႆသေတႃႉၵေႃႈ ၽၢႆႇၵူၼ်းႁၢႆႉၵူၼ်းမိူၵ်ႈၶဝ် တတ်းပႅတ်ႈလွင်ႈၵပ်းသိုပ်ႇၶႃႈၼႃႈ။ ဝႃႈႁေလႆႈႁပ်ႉငိုၼ်း 170 သႅၼ် ယဝ်ႉၵေႃႈ တတ်းပႅတ်ႈလွင်ႈၵပ်းသိုပ်ႇႁေ ဢမ်ႇပႆႇႁူႉလွင်ႈတၢင်းမၼ်း တေႃႇထိုင်ဝၼ်းမိူဝ်ႈၼႆႉ ဝႃႈၼႆၶႃႈ။ ဢမ်ႇၵပ်းသိုပ်ႇလႆႈၶိုၼ်း ဝႃႈၼႆၶႃႈၼႃႈ။ မိူဝ်ႈပူၼ်ႉမႃး ပီမႂ်ႇၶႄႇၼႆႉတႄႉၵေႃႈ ယင်းပွၵ်ႈမႃးႁိူၼ်းယူႇၼႆၶႃႈၼႃႈ၊ ဢွၼ်ႇၸၢႆးဢွၼ်ႇၵေႃႉၼႆႉ ဝၢႆးႁေၵေႃႈၵႂႃႇၶိုၼ်းၼႃႈ၊ ဝၢႆးၵႂႃႇၶိုၼ်းၼႆႉၵေႃႈ ၺႃးၸုမ်းယိပ်း ၵွင်ႈၵၢင်ႇၸုမ်းၼိုင်ႈၼႆၶႃႈၼေႃႈ မႃးၺွပ်းတူဝ်မၼ်းၸၢႆးၵႂႃႇသေ ယွၼ်းၵႃႈထုတ်ႇငိုၼ်းၼႆၶႃႈ။ ပေႃးဝႃႈဢမ်ႇပၼ်ၼႆၵေႃႈ တေၶႃႈႁႅမ်တၢႆပႅတ်ႈဝႃႈၼႆၶႃႈၼႃႇ။ လွင်ႈငိုတ်ႈတီႈၵူၼ်းႁိူၼ်းမၼ်းဝႃႈၼင်ႇၼႆ။ ၵူၼ်းမိူင်း ၵူၼ်းတီႈႁိူၼ်းတႄႉၵေႃႈ ၵႃႈၼင်ႇပွင်ပဵၼ်လႆႈၼၼ်ႉၵေႃႈ ၶၢႆပၼ်ႁဵတ်းပၼ်ၵူႈဢၼ်ၵူႈမဵဝ်းၼၼ်ႉၶႃႈၼႃႇ။ ၶၢႆပၼ်ႁေ လွႆးပၼ်ၵႂႃႇငိုၼ်း 170 သႅၼ် ယဝ်ႉၵေႃႈ ၵႂႃႇပႂ်ႉႁပ်ႉတူဝ်မၼ်းၸၢႆးတီႈပၢၵ်ႇပၢႆႁႃႈလၵ်း တၢင်ႇၶၢဝ်းတၢင်း 2 ဝၼ်းၼႆၶႃႈ။ ဢမ်ႇမႃးသူင်ႇသေၵေႃႈ တေႃႇထိုင်ယၢမ်းလဵဝ်ၼႆႉ ဢမ်ႇပႆႇလႆႈလွင်ႈၵပ်းသိုပ်ႇဢီႈသင်ၼႆၶႃႈၼႃႇ။ ၽၢႆႇၵူၼ်းႁၢႆႉၼႆႉၵေႃႈ ၼႆႉၵေႃႈ ၵူၼ်းႁိူၼ်းၶဝ် ပဵၼ်ဢၼ်မႆႈၸႂ်မႆႈၶေႃးၼႃႇသေ လၢတ်ႈၼႄမႃးတီႈသိုဝ်ႇၶၢဝ်ႇ ၶျူးၽီႇမီႇ ဝႃႈၼင်ႇၼႆၶႃႈ။ ၼႆႉၵေႃႈ ႁႂ်ႈလႆႈၾၢင်ႉႁူႉ တွၼ်ႈတႃႇၵူၼ်းၼုမ်ႇႁဝ်းၶဝ် ၸၢင်ႈၵႂႃႇႁဵတ်းၵၢၼ်တၢင်ႇတီႈတၢင်ႇလႅၼ် ၸိူဝ်းၼၼ်ႉၼႆၶႃႈၼေႃႈ။ ႁူဝ်ၼိုင်ႈၶႃႈ မီးၶၢဝ်ႇၶမ်းသၢင်ႈငၢဝ်းၶိုၼ်ႈမႃးဝႃႈ ၼႃႈတီႈ TNLA ယၢမ်ႈၵုမ်းၵမ်လႄႈ ပၢင်သဝ်း TNLA ယၢမ်ႈယူႇသဝ်း ၼႂ်းၵႄႈဝဵင်းၼမ်ႉၶမ်း လႄႈ ဝဵင်းမူႇၸေႊ တီႈမိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉၼႆၶႃႈ။ ၽၢႆႇ MNDAA ၵူဝ်းၵၢင်ႉ ၶဝ်ႈဢဝ်ယူႇ တီႈယူႇပုတ်ႈတႅၼ်းၵႂႃႇဝႃႈၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 27 လိူၼ်ထူၼ်ႈ 3 ပီ 2026 မိူဝ်ႈဝႃး တႄႇဢဝ်ဝၢႆးဝၼ်း ယၢမ်း 3 မူင်းမႃးၼႆႉ လႆႈႁၼ်ၸုမ်းၵူဝ်းၵၢင်ႉ MNDAA ၶဝ်ႈဢဝ်တီႈယူႇပုတ်ႈတႅၼ်း တပ်ႉပၢင်သဝ်း TNLA ၶဝ်ၸိူဝ်းၼၼ်ႉဝႃႈၼႆၶႃႈ။ ယဝ်ႉၵေႃႈ မိူဝ်ႈၸဝ်ႉၼႆႉၵေႃႈ ၶႃႈလႆႈလၢတ်ႈၵႂႃႇလွင်ႈ သိုဝ်ႇၶၢဝ်ႇငၢဝ်းလႅင်းႁုင်ႈမႂ်ႇၶဝ် ပိုၼ်ၽႄႈမႃး ဝီႇတီႇဢူဝ်ႇ ဢၼ် သိုၵ်းႁၢၼ် TNLA ၶဝ်တႄႇထွၼ်ထွႆဢွၵ်ႇၵႂႃႇတီႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇဝႃႈၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁိုဝ်ဢမ်ႇႁူႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁၼ်ၶၢဝ်ႇၶမ်းသၢင်ႈငၢဝ်းၶိုၼ်ႈမႃးဝႃႈၼႆၶႃႈ။ ဢၼ်မီးၸွမ်းဝၢၼ်ႈၸႄႈလၢၼ်ႉၼႆၶႃႈၼေႃႈ၊ ဝၢၼ်ႈသၢႆးၶၢဝ် ဝၢၼ်ႈမၼ်းထၢၼ်ႉၼႆၶႃႈၼေႃႈ၊ လွႆတႄးမိူင်းၼႆၶႃႈၼႃႇ။ ၼႃႈတီႈဢၼ် TNLA ယၢမ်ႈပၵ်းသဝ်းယူႇၸိူဝ်းၼၼ်ႉ ၼႂ်းၸႄႈဝဵင်းမူႇၸေႊၼႆၶႃႈ။ မိူဝ်ႈလဵဝ် MNDAA ၶဝ်ႈဢဝ်တီႈယူႇတင်းသဵင်ႈတင်းမူတ်းယဝ်ႉဝႃႈၼႆၶႃႈၼႃႇ။ တႄႇဢဝ်မိူဝ်ႈဝႃး ဝၢႆးဝၼ်း 3 မူင်းမႃးၼႆႉၵေႃႈ ၶဝ်ၸႂ်ႉ TNLA ထွၼ်ထွႆဢွၵ်ႇၵႂႃႇၼႆၶႃႈၼေႃႈ။ တီႈၸိူဝ်းၼႆႉၼႆၶႃႈၼႃႇ။ မၢင်ၸိုဝ်ႈဝၢၼ်ႈမၢင်တီႈၵေႃႈ ၶႃႈတေလၢတ်ႈၽိတ်းၼႆၵေႃႈ ယွၼ်းၼွမ်းၶႃႈၼႃႇ၊ ယွၼ်ႉပိူဝ်ႈမၼ်းပဵၼ်လိၵ်ႈမၢၼ်ႈဝႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၸႂ်ႉထွၼ်ထွႆဢွၵ်ႇၵႂႃႇၼႆႉ မၼ်းၵေႃႈဢမ်ႇၸႂ်ႈ TNLA မဵဝ်းလဵဝ်ၵူၺ်းၼႆၶႃႈၼႃႇ။ ပႃးၸဵမ်သိုၵ်းၶၢင် KIA လႄႈ တပ်ႉသိုၵ်းတႆးႁဝ်းၶႃႈ SSPP ပႃႇတီႇမႂ်ႇသုင်ၸိုင်ႈတႆး ၸႃႉဢၼ်ပၵ်းသဝ်းၵဵတ်ႉလၢၼ်ႇယူႇၸွမ်း ၼႃႈတီႈ ဢၼ်မီးယူႇၼႂ်းၸိူဝ်းၼႆႉၼႆၶႃႈၼေႃႈ၊ ၼႂ်းဝဵင်းၼမ်ႉၶမ်းလႄႈ ၸိူဝ်းၼႆႉၵေႃႈ လႆႈထွၼ်ထွႆဢွၵ်ႇပၼ်မိူၼ်ၵၼ်ၼႆၶႃႈၼႃႇ။ ၼႆႉၵေႃႈ ပွင်ႇဝႃႈတႄႉၵေႃႈ MNDAA ၵူဝ်းၵၢင်ႉ တေၶဝ်ႈဢဝ်တီႈယူႇသဵင်ႈသဵင်ႈ ယႃႇပေႁႂ်ႈလႆႈမီးၸုမ်းလႂ်ထႅင်ႈၼၼ်ႉၶႃႈၼႃႇ။ ၼိူဝ်သဵၼ်ႈတၢင်းလူင် လႃႈသဵဝ်ႈ မူႇၸေႊၼႆႉတႄႉၵေႃႈၼေႃႈ ႁဝ်းၶႃႈလူဝ်ႇလႆႈပႂ်ႉတူၺ်းထႅင်ႈၶႃႈ ဝႃႈမၼ်းတေမႃးထႅင်ႈၸိူင်ႉႁိုဝ်ၼႆၶႃႈၼေႃႈ။ ဢမ်ႇဝႃႈ TNLA ၵႂႃႇယူႇသဝ်းတီႈလႂ် ဝူင်ႈဝၢင်ႈၼႆႉၼႆၵေႃႈ ၽၢႆႇၵူဝ်းၵၢင်ႉၼႆႉ ၸွမ်းၵႂႃႇယူႇတိၵ်းတိၵ်းၼႆၶႃႈၼေႃႈ။ ၼိုင်ႈတီႈၼိုင်ႈၵိၵ်ႉၼႆႉ ဢဵၼ်ႁႅင်းမီးမွၵ်ႈ 20 ၵေႃႉဢေႃႈၼႆၶႃႈ။ ၸုမ်းၵႂႃႇလိုပ်ႈဢွၵ်ႇ TNLA ၵေႃႈ ၶဝ်ႈၵႂႃႇပုတ်ႈတီႈယူႇတႅၼ်း လၢႆတီႈလၢႆတၢင်းဝႃႈၼႆၶႃႈၼႃႇ။ ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ။ ဝဵင်းယွမ်ငၢၼ်ၼႆၶႃႈ မိူင်းတႆးပွတ်းၸၢၼ်း ၶွမ်ႇသျိၼ်ႇသိုၵ်းမၢၼ်ႈ လႆႈႁႃတီႉၺွပ်း ၵူၼ်းဝၢၼ်ႈၵူၼ်းသူၼ်ၵူၼ်းမိူင်းၼႆၶႃႈၼႃႇ။ ၼႆႉတႄႉၵေႃႈ ၺွပ်းၵႂႃႇ လွင်ႈသင်တႄႉၵေႃႈ ပႆႇႁူႉၼႆၶႃႈ။ ၵမ်ႈၽွင်ႈၵေႃႈ ဢမ်ႇမီးလွင်ႈၵပ်းသိုပ်ႇ ၵပ်းသိုပ်ႇဢမ်ႇလႆႈၼႆၶႃႈ။ ဝၢႆးႁႂ်ႈၶွမ်ႇသျိၼ်ႇသိုၵ်းမၢၼ်ႈ ၺွပ်းၵႂႃႇၸိူဝ်းၼႆႉၵေႃႈ ဝၢႆး လႆႈဝႃႈ သၽႃးမိူင်းႁူမ်ႈတုမ် ပိုတ်ႇၽုၺ်ႇၵႂႃႇယဝ်ႉႁေ ၼႂ်းလိူၼ်မၢတ်ႉၶျ်လႃႉ ဝူင်ႈထူၼ်ႈသၢမ် မႃးထိုင်ၵႂႃႇၼႆႉၼႆၶႃႈ ၼႂ်းဝဵင်းယွမ်ငၢၼ် မိူင်းတႆးပွတ်းၸၢၼ်း ၶွမ်ႇသျိၼ်ႇသိုၵ်းမၢၼ်ႈ တီႉၺွပ်းၵႂႃႇ ၽူႈၸၢႆးသွင်ၵေႃႉ ဢႃႇယုမွၵ်ႈ 40 ပီၼႆၶႃႈၼႃႇ။ ယွၼ်ႉသင်လႄႈ ၺွပ်းၵႂႃႇၵေႃႈ ဢမ်ႇပႆႇလႆႈႁူႉၼႆၶႃႈၼေႃႈ။ ဢၼ်ၶဝ်ၺွပ်းၵႂႃႇၼႆႉၵေႃႈ သမ်ႉဝႃႈပဵၼ်ၽူႈၶဝ်ႈၸုမ်းပႃႇတီႇသၢင်ႇသီႇမိူၼ်ၵၼ် တေႃႇထိုင်ယၢမ်းတေႃႈလဵဝ်ၵေႃႈ ဢမ်ႇပႆႇလႆႈႁူႉ ဝႃႈပဵၼ်သင် မီးယူႇၵႃႈလႂ်ၼႆၶႃႈ။ ဢမ်ႇလႆႈလွင်ႈၵပ်းသိုပ်ႇ တင်းဢၼ်ၵူၼ်းၶဝ်ၺွပ်းၵႂႃႇၼႆႉဝႃႈၼႆၶႃႈ။ လွင်ႈတၢင်းမၼ်းတႄႉၵေႃႈ ၶဝ်ၼႄဝႃႈ ၵူၼ်းမိူင်းၸိူဝ်းၼႆႉ မီးလွင်ႈၵပ်းသိုပ်ႇၵၼ်တင်းၸုမ်းလုၵ်ႉၽိုၼ်ႉၼႆသေၵေႃႈ တီႉၺွပ်းၵႂႃႇၼႆၶႃႈၼႃႇ။ ဝဵင်းယွမ်ငၢၼ်ၼႆႉ ၸုမ်းယိပ်းၵွင်ႈၵၢင်ႇၵေႃႈ တေၼမ်ၼႆၶႃႈၼေႃႈ။ ပူႇၵၢင်ႉပူႇၵႄႇၵေႃႈ ၵမ်းၵမ်းၺႃးၶႃႈတၢႆၼႆၶႃႈၼႃႇ။ ၸုမ်းမၼ်းၵေႃႈ လိူင်ႇၼႆၶႃႈၼေႃႈ။ မီးပဵၼ်လၢႆပႃႈလၢႆၽၢႆႇၼႆၶႃႈၼႃႇ။ ၵူၼ်းဝၢၼ်ႈၼႆႉၵေႃႈ ယူႇၺႃးၺွပ်းၵႂႃႇသေ ႁၢႆတူဝ်ၵႂႃႇလူၺ်ႈ ဢမ်ႇႁူႉ ဢမ်ႇပွၵ်ႈမႃးၶိုၼ်းၵေႃႈ မီးတင်းၼမ်ၼႆၶႃႈၼေႃႈ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ တီႈဝဵင်းၵူတ်ႉၶၢႆၼႆၶႃႈ ၽၢႆႇၵူဝ်းၵၢင်ႉၼႆႉ ႁဵတ်းပၢင်ႁူပ်ႉထူပ်းတင်းၵူၼ်းမိူင်းၼႆၶႃႈၼႃႇ။ ယဝ်ႉၵေႃႈ ၸႅၵ်ႇၽႄပၼ်ၶဝ်ႈၼမ်ႉတၢင်းၵိၼ်ၼႆၶႃႈ ၶဝ်ႈသၢၼ်ၼႆၶႃႈၼႃႇ ၽုၼ်ႇလိၼ် ၶူဝ်းၶွင်တၢင်းၵိၼ်တၢင်းယမ်ႉၼႆၶႃႈၼေႃႈ ၸႅၵ်ႇပၼ်ပီႈၼွင်ႉၵူၼ်းမိူင်းသေၵေႃႈ ႁဵတ်းလွင်ႈသူၼ်းတုမ်ၼႆၶႃႈ။ ၼႂ်းလွင်ႈသူၼ်းတုမ်ၼၼ်ႉတႄႉၵေႃႈ တေလၢတ်ႈလွင်ႈသင်တႄႉၵေႃႈ ဢမ်ႇႁူႉၶႃႈလႄႈၼႃႇ။ ဢၼ်ၶဝ်ၼႄတႄႉၵေႃႈ ဝဵင်းၵူတ်ႉၶၢႆၼႆႉ ပဵၼ်တႃႇပီႈၼွင်ႉၸၢဝ်းၶိူဝ်းၵူႈမဵဝ်းယူႇသဝ်း ဢမ်ႇၸႂ်ႈၸၢဝ်းၶိူဝ်းမဵဝ်းလဵဝ်ၵူၺ်း။ ယွၼ်ႉပိူဝ်ႈၼၼ်လႄႈ ၸၢဝ်းၶိူဝ်းၵူႈၸၢဝ်းၶိူဝ်း ဢၼ်မီးယူႇၼႂ်းဝဵင်းၵူတ်ႉၶၢႆၼႆႉ ႁဝ်းထုၵ်ႇလီ ႁၵ်ႉႁွမ်ၸူမ်းပႅင်းၵၼ် ယူႇသဝ်းၵၼ်ၵႂႃႇ ၵတ်းၵတ်းယဵၼ်ယဵၼ်လႄႈ ယူႇၸွမ်းၵၼ်ၵႂႃႇ ႁႂ်ႈပေႃးမီးလွင်ႈမူၼ်ႈသိူဝ်း မီးလွင်ႈၵတ်းယဵၼ် မီးလွင်ႈၽွမ်ႉၽဵင်ႇၵၼ် ဝႃႈၼႆၶႃႈ။ ၼႆႉၵေႃႈ သိုဝ်ႇၵဝ်ႈၵၢင်ႉၶႃႈၼႃႇ ပိုၼ်ၽၢဝ်ႇမႃးဝႆႉၼင်ႇၼႆ ႁႂ်ႈ